သိုပ်ႇၼႆႉတႄႉ ပီႈၼွင်ႉၶဝ် တေလႆႈငိၼ်းထွမ်ႇ ပွင်ႈၵႂၢမ်းၽၢႆႇတႆး ဢၼ်လႆႈၸိုဝ်ႈဝႃႈ ႁူမ်ႈၵၼ်သၢင်ႈတႃငမ်းယဵၼ်လႄႈ ၼႆၼၼ်ႉၶႃႈဢေႃႈ။ ဢိင်ၼိူဝ်ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ ႁိုဝ်တပ်ႉသိုၵ်းမၢၼ်ႈ ယွၼ်းငိုၼ်းၵႃႈၸႂ်ႉၸၢႆႇထႅင်ႈတႃႇ 100 လၢၼ်ႉၼႆသေ ဝၼ်းထီႉ 29 ၼႆႉ ၽွင်းတႅၼ်းသၽႃးၵူၼ်းမိူင်းၵုၼ်ႁဵင် ၼၢင်းဝၢၼ်ႇၼု လႆႈတၢင်ႇလၢတ်ႈတုၵ်းယွၼ်းၼႂ်းသၽႃးႁူမ်ႈတုမ်ၼေႇပျီႇတေႃႇ ပိူဝ်ႈတႃႇလူတ်းယွမ်းငိုၼ်းၵႃႈၸႂ်ႉၸၢႆႇ ၼႂ်းႁွင်ႈၵၢၼ်ၾၢႆႇသိုၵ်း လွင်ႈႁၢင်ႈသိုၵ်း ယၢၼ်သိုၵ်း ၸိူဝ်းၼႆႉသေ ႁႂ်ႈဢဝ်ၽိူမ်ႉထႅမ်သႂ်ႇတီႈႁူဝ်ၶေႃႈလွင်ႈငမ်းယဵၼ်။ လွင်ႈၼႆႉ ၾၢႆႇလူင်ပွင်ၸိုင်ႈတွပ်ႇမႃးၸိူင်ႉႁိုဝ်၊ ၵႃႈၸႂ်ႉၸၢႆႇၼႂ်းတပ်ႉသိုၵ်းသမ်ႉ မီးၵႃႈႁိုဝ်တႄႉတႄႉ။ ၸၢႆးယီႈၽူင်း လႆႈတွင်ႈထၢမ်ၼၢင်းဝၢၼ်ႇၼုဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပီႈ။ ဢၼ်ၼၢင်းဝၢၼ်ႇၼု လႆႈတၢင်ႇလၢတ်ႈၼႂ်းသၽႃးၼၼ်ႉ ပဵၼ်သင်လၢႆလၢႆၶႃႈၼေႃႈ။ ၼႆႉၼႆႉ ႁဝ်းၶႃႈ ပုမ်လွင်ႈမူႇဝႃႇတ တပ်ႉမတေႃႇ ၼႂ်းဝၼ်းထီႉ 24 သမ်ႉဢၼ်တႃႇတေၽႅတ်ႈပၢတ်ႉၸႅတ်ႉၼႃႇ လွင်ႈသိတ်ႉသိၼ်ယေးပၢတ်ႉၸႅတ်ႉၶဝ် ၸိူဝ်းၼႆႉၼႆႉ သမ်ႉၶႃႈဢုပ်ႇမိူဝ်ႈဝႃးၼၼ်ႉၼႃႇၼေႃႈ။ မိူဝ်ႈဢုပ်ႇဝၼ်းထီႉ 24 ၵေႃႈပႃးယူႇ ၵႃႈၼႃႇၼႆႉ ဝၼ်းထီႉ 24 ၼႆႉ ပဵၼ်မူႇဝႃႇတလႄႈ မၼ်းလႆႈလၢတ်ႈဝႃႈ မူႇတပေႃးတႄႉဝႃႈၼေႃႈ။ ၶဝ်တေဢဝ်ငမ်းယဵၼ်ၼႆဝႃႈ ဢၼ်ၼႆႉ ၶဝ်သမ်ႉယွၼ်းငိုၼ်းမႃးၼမ်ၼႃႇၼၼ်ႉၼႃႇၼေႃႈ ယွၼ်းငိုၼ်းတႃႇတေလဵၼ်ႈပၢႆးသိုၵ်းၼႆႉ ၶဝ်ယွၼ်းမႃး သိတ်ႉသိၼ်ယေးတူင်းၸဵတ်း ၶဝ်ယွၼ်းမႃးၼမ်ၼႃႇၼၼ်ႉၼႃႇ။ မိူဝ်ႈမူႇဝႃႇတၼႆႉၶႃႈ ဢုပ်ႇဝႆႉၸိူင်ႉႁိုဝ်ၼႆၼႆႉ မိူဝ်ႈၶဝ်တႄႉ ပုၼ်ႈၽွၼ်းတီႈၾၢႆႇပၢႆးသိုၵ်းၼႆႉ မီးသၢမ်ဢၼ်ၼၼ်ႉၼႃႇၼေႃႈ။ ၶဝ်ဝႃႈ ပြည်ထောင်စုမပြိုကွဲရေး၊ တိုင်းရင်းသားစည်းလုံးညီညွတ်မှုမပြိုကွဲရေး၊ အချုပ်အခြာအာဏာတည်တံ့ခိုင်မြဲရေး ၼႆ ၼႂ်းသၢမ်ဢၼ်ၼႆႉၼႆႉ တိုင်းရင်းသားစည်းလုံးညီညွတ်မှုမပြိုကွဲရေး ၼႆ ဢၼ်ၼႆႉၼႆႉ မၼ်းလမ်ႇလွင်ႈႁႂ်ႈပိူၼ်ႈႁူႉၼေႃႈ။ လွင်ႈဢၼ်ၼၼ်ႉၼႆႉ လွင်ႈငမ်းယဵၼ်ၼႆႉတႄႉ ဢၼ်သူႁဵတ်းယူႇၼႆႉတႄႉ ႁဝ်းၶႃႈၵေႃႈၸူမ်းယူႇၼႆၼႃႇ ၸိူင်ႉၼၼ်ၼႃႇ။ သူႁဵတ်းဝႃႈ လွင်ႈငမ်းယဵၼ်ၼႆႉသေတႃႉၵေႃႈ တီႈၼႂ်းပၵ်းပိူင် တီႈၼႂ်းမူႇဝႃႇတ တပ်ႉမတေႃႇၼႆႉ လွင်ႈတႃႇတေႁဵတ်း ငြိမ်းချမ်းရေး ၼႆႉ တေလႆႈႁဵတ်းၸိူင်ႉႁိုဝ်၊ တိုင်းရင်းသားစည်းလုံးညီညွတ်မှုမပြိုကွဲရေး ၼႆၼႆႉ တေႁဵတ်းၸိူင်ႉႁိုဝ် တေၵမ်ႉထႅမ်ၸိူင်ႉႁိုဝ် တေၵႂႃႇလၢႆးလႂ်ၼႆ ဢၼ်ၼၼ်ႉသမ်ႉဢမ်ႇပႃး လွင်ႈၼၼ်ႉဢမ်ႇပႃးလႄႈ ႁဝ်းၶႃႈၼႆႉတႄႉ ၸႂ်လဵၵ်ႉၸႂ်ၼွႆႉယူႇၼၼ်ႉၼႃႇၼေႃႈ။ သဵင်ႈမၵ်းၵဝ်ႈမူႇၼၼ်ႉၼႃႇ ၸႂ်လဵၵ်ႉၸႂ်ၼွႆႉယူႇၼၼ်ႉၼႃႇ။ ဢွင်ႈဝႃႈ ငြိမ်းချမ်းရေးမပြိုကွဲရေး ၼႆ တိုင်းရင်းသားစည်းလုံးညီညွတ်မှုမပြိုကွဲရေး ၼႆ လူဝ်ႇတႅမ်ႈၼႂ်းပေႃႇလသီႇ ပပ်ႉ 2014 15 ၼႂ်းမူႇဝႃႇတႁေလႄႈ လွင်ႈတႃႇတေႁဵတ်း ငြိမ်းချမ်းရေးမပြိုကွဲရေး လွင်ႈႁဵတ်းငမ်းယဵၼ်ၼႆႉ ႁဝ်းတေသုင်းၸႂ်ႉၸၢႆႇၵႃႈႁိုဝ်၊ ႁဝ်းတေသုင်းၸႂ်ႉၸၢႆႇတီႈလႂ် ပြန်လည်ထူထောင်ရေးလုပ်ငန်း ၶဝ်ၸိူဝ်းၼႆႉႁႃႉ လွင်ႈတၢင်းငမ်းယဵၼ်တီႈလႂ်တီႈလႂ်ၼႆ ဢၼ်လူဝ်ႇပႃး ဢၼ်ၼၼ်ႉသမ်ႉပႃးႁေလႄႈ တႃႇတေႁဵတ်း တႃႇတေတိုၵ်းသိုၵ်းၵူၺ်းၼၼ်ႉ မၼ်းၶဝ်ႈပႃးမႃး လွင်ႈဢၼ်ၼၼ်ႉလႄႈ မၼ်းတၢၼ်ႇလီပဵၼ်ၼႆၼၼ်ႉၼႃႇၼေႃႈ။ တိုင်းရင်းသားစည်းလုံးညီညွတ်မှုမပြိုကွဲရေး လွင်ႈတႃႇငြိမ်းချမ်းရေးၼႆႉ ပေႃးပႃးမႃးၼႆတႄႉ ၸုမ်းၸၢဝ်းၶိူဝ်းႁဝ်းၶဝ် တေတိူဝ်းယူႇလူင်ပွင်ၸိုင်ႈ ၸုမ်းတပ်ႉသိုၵ်းႁေလႄႈ ၸုမ်းၸၢဝ်းၶိူဝ်းႁဝ်းၶဝ်ၼႆႉ လွင်ႈတႃႇႁဵတ်းငမ်းယဵၼ်ၼႆႉ တေၸၢင်ႈၸွႆႈလူင်ပွင်ၸိုင်ႈၸိူဝ်ႉႁိုဝ် တေၸၢင်ႈၸွႆႈတပ်ႉသိုၵ်းၸိူဝ်ႉႁိုဝ်ၼႆ ၸိူင်ႉၼႆၼႆတႄႉ ပိူၼ်ႈတေၸွႆႈမႃးၼႆၼႃႇ။ လွင်ႈသိတ်ႉသိၼ်ယေးသရိတ်ႉၶဝ်ၸိူဝ်းၼႆႉၼႆႉ ၶိုၼ်ႈမႃးၸိူင်ႉၼႆ ယွၼ်းမႃးၸိူင်ႉၼႆၼႆႉ ႁဝ်းၶႃႈၵေႃႈ ၸႂ်လဵၵ်ႉၸႂ်ၼွႆႉၼႃႇလႄႈ လွင်ႈဢၼ်ၼၼ်ႉၼႆႉ ယႃႇပေႁဵတ်းလွင်ႈသိတ်ႉသိၼ်ယေးယဝ်ႉ။ ငိုၼ်းဢၼ်ယွၼ်းမႃးၼႆႉ ႁႂ်ႈပျွင်းမျၢင်ႇတီႈ ငြိမ်းချမ်းရေးသရိတ်ႉၼႆႉ ငြိမ်းချမ်းရေးကောင်းစဉ် ႁဵတ်းမျၢင်ႇၸိူင်ႉၼၼ်ၼႆ ႁဝ်းယွၼ်းၸိူင်ႉၼၼ်။ လွင်ႈၵႃႈၸႂ်ႉၸၢႆႇ ပၢတ်ႉၸႅတ်ႉၼၼ်ႉ သမ်ႉၶႃႈလူး။ မိူဝ်ႈဝႃးသမ်ႉပဵၼ်ပၢတ်ႉၸႅတ်ႉၼႆ ႁဝ်းဝႃႈ ၼႂ်း 2014 15 နောက်ထွက်ဘဏ္ဍာငွေခွဲဝေသုံးစွဲရေး ဥပဒေကြမ်း တီႈၼႂ်းၼၼ်ႉသမ်ႉ မၼ်းပႃးၼႆႉ မိူဝ်ႈၼၼ်ႉၼႆႉ လွင်ႈဝႃႈ သိတ်ႉသိၼ်ယေးသရိတ်ႉၼႆႉ မၼ်းပႃးမႃး 700,200,000 ၼႆၼႃႇ ႁဝ်းဝႃႈၼႃႇ။ ဢလူဝ်း 200 လၢၼ်ႉၼႆၶႃႈ။ 700,200,000 ၽိူဝ်ႇ 700,200,000 ၼႆလႄႈ မိူဝ်ႈ 5 လိူၼ်ၼႆႉသမ်ႉ ၶဝ်တႃႇလႆႈသုင်းလႄႈ သႅၼ်ပွင်း 250 ၼႃႇ 725သန်းကျော်ကျော် မီးမွၵ်ႈၵႃႈၼၼ်ႉၵူၺ်း မွၵ်ႈ 1300 သႅၼ်ၼႆၵူၺ်းၼႃႇၼေႃႈ။ တႃႇ 7 လိူၼ်ၼႆႉ ၶဝ်ယွၼ်းမႃးၶိုၼ်းၵႃႈႁိုဝ်ၼႆ 270 ပၢႆဢႃႈ ၸဵတ်းတၼ်းပွင်းၼႆႉၼႃႇ။ ပေႃးဝူၼ်ႉတူၺ်းလႄႈ သေတီႈဝႃႈ မိူဝ်ႈၼၼ်ႉမီး 200 200 ၼႆႉ သီႇပုၼ်ႈၼိုင်ႈပုၼ်ႈၵူၺ်း တႃႇႁႃၾူင်းၶိုၼ်ႈသၢမ်ပုၼ်ႈၼၼ်ႉၼႃႇ သၢမ်ပုၼ်ႈၵူၺ်းလႄႈ ၶဝ်ႁဵတ်းႁိုဝ်ၵေႃႈ တႃႇတေသိတ်ႉသိၼ်ယေးသရိတ်ႉၼႆႉ ၶဝ်ပေႃးယူႇ ႁဵတ်းသင်ၶဝ်သမ်ႉမႃးယွၼ်းထႅင်ႈ 700,100 ၼၼ်ႉၼႃႇၼေႃႈ။ မၼ်းတၼ်းလီယွၼ်းၼၼ်ႉၼႃႇ ႁဵတ်းႁိုဝ်ၵေႃႈ ၶဝ်တေႁဵတ်း ၶဝ်တေတိုၵ်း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 ၼႆ မၼ်းတိုၵ်းတဵင်မၼ်းပွင်ႇၵႂႃႇၸိူင်ႉၼၼ်ၼေႃႈၼႃႇ။ ဢၼ်ၶဝ်လၢတ်ႈပေႃႇလသီႇ လၢတ်ႈယူႇၼၼ်ႉ တီႈၼႂ်းလုမ်းဢီႈသင်ၶဝ် တီႈၼႂ်းၼႆႉတႄႉ ပေႃးပဵၼ်သင်ၼႃႇၵေႃႈၼႃႇ ပေႃးပဵၼ်တႅၼ်းၽွင်းၵေႃႉၼိုင်ႈ တၢင်တူဝ်ၵူၼ်းမိူင်းၵေႃႉၼိုင်ႈၼႆႉ လႆႈတူၺ်းငိုၼ်းၶဝ်သုင်းၵႃႈႁိုဝ် သုင်းၵႃႈတီႈလႂ် ပေႃးတူၺ်းတီႈငိုၼ်းၶဝ်သုင်းၼႆႉၼႆႉ ၶဝ်တေႁဵတ်းသင်ၼႆ မၼ်းၸၢင်ႈလၢမ်းမိူဝ်ႈၼႃႇ။ ဢတိတ်ႉပႄႇပဵၼ်မႃးၸိူင်ႉၼၼ်ၼႆ ႁဝ်းဝႃႈယႃႇပေႁဵတ်းဢၼ်ၼၼ်ႉၼႆၼၼ်ႉၼႃႇ ႁဝ်းႁႂ်ႈၶႅတ်းဝႅတ်ႉၶႅတ်းဝႄႈလႄႈ ႁႂ်ႈသႂ်ႇပၼ်တီႈငြိမ်းချမ်းရေးကောင်းစဉ် ပေႃးဢမ်ႇၼၼ်ၵေႃႈ ႁႂ်ႈယွမ်းၼႆတင်းသဵင်ႈသဵင်ႈ ႁႂ်ႈၶႅတ်းဝႅတ်ႉၼႆ 700,000 ၼႆ ႁႂ်ႈၶႅတ်းဝႅတ်ႉတင်းသဵင်ႈသဵင်ႈၼႆ ႁဝ်းတၢင်ႇတီႈၼိူဝ်သၽႃးၸိူင်ႉၼၼ်ၶႃႈၼႃႇ။ တီႈတႄႉ လွင်ႈငမ်းယဵၼ်ဢၼ်ဝႃႈၼၼ်ႉ ပေႃးႁဵတ်းသၢင်ႈၵၼ်ဝႆႉယူႇယဝ်ႉ ဢၼ်ပႆႇၵိုတ်းႁၢမ်ႈၵိုတ်းၶၢင်လႄႈ တင်းတဢၢင်း TNLA ၵူၺ်းၶႃႈလူး။ ႁဵတ်းသင်သမ်ႉတိုၵ်ႉတၢင်ႇယွၼ်းငိုၼ်းလွင်ႈတႃႇတေႁၢင်ႈႁႅၼ်းယၢၼ်သိုၵ်းထႅင်ႈဢေႃႈၶႃႈလႃႇ။ လွင်ႈၼႆႉ ပေႃးဢမ်ႇတၢပ်ႈႁဵတ်းယဝ်ႉ ဢမ်ႇၸႂ်ႈၶႃႈႁိုဝ်။ ဢၼ်ၼၼ်ႉ ၼႆႉ မၼ်းတိုၼ်းလူဝ်ႇပဵၼ်ဢဝ်ဝႃႈ ႁဝ်းဝႃႈ သိုဝ်ႉတီႈမႃးတိုၵ်းဝႃႈ တိုၵ်ႉႁဵတ်းငြိမ်းချမ်းရေးလုပ်ငန်းစဉ်ၼႆႉ ႁဵတ်းတႃႇတင်းမိူင်းဢႃႈ။ တင်းမိူင်းၼႆႉတေႃႈ တႃႇတေပဵၼ်ပၢင်ပွႆးသိုၵ်းၶဝ် ပၢင်ပွႆးတိုၵ်းၶဝ် မၼ်းတိုၼ်းလူဝ်ႇပဵၼ်ယဝ်ႉ။ ပေႃးႁဝ်းၶႂၢင်းမႅင်ႇၼႆ မႅင်ႇငိုၼ်းၵႃႈၼႆႉၼႆတႄႉ လွင်ႈတႃႇၸၢဝ်းၶိူဝ်းႁဝ်းၶဝ်ႁေလႄႈ တႃႇၶဝ်ၵေႃႈဢမ်ႇလီ။ ပေႃးၶဝ်ပဵၼ်ပၢင်ပွႆးတိုၵ်းၼႆၵေႃႈ ၸုမ်းၸၢဝ်းၶိူဝ်းႁဝ်းၶႃႈၵေႃႈ တေလူႉလၢႆ မၼ်းသမ်ႉတေတၢႆ။ ၽၢႆႇၶဝ်ၵေႃႈတေတၢႆဢႃႈ ၼႆႉၵေႃႈ ၽၢႆႇၶဝ်ၵေႃႈတေတၢႆ ၼၼ်ႉသေဢမ်ႇၵႃး ၸုမ်းၵူၼ်းမိူင်းႁဝ်းၶဝ် ဢၼ်မီးယူႇတီႈႁိမ်းႁွမ်း တီႈပဵၼ်ပၢင်ပွႆးတိုၵ်းၸိူဝ်းၼႆႉၵေႃႈ တေလႆႈလႅၼ်ႈပၢႆႈတင်းသဵင်ႈသဵင်ႈယဝ်ႉ။ ဢၼ်သုၼ်ႇလီၼႆႉ တိုၼ်းမီးၼႃႇ ဢၼ်တေပဵၼ်ဢၼ်ႁၢႆႉၸိူင်ႉၼႆၵေႃႈ မၼ်းတေမီးမႃးပဵၼ်ၸိူင်ႉၼႆၼၼ်ႉၼႃႇ။ လွင်ႈဢၼ်ၼၼ်ႉလႄႈ ႁဝ်းၶႃႈၼႆႉ လႆႈႁႂ်ႈၽႅတ်ႈပႅတ်ႈတင်းသဵင်ႈသဵင်ႈ ဢၼ်ၼၼ်ႉလႄႈ ယႃႇပေႁဵတ်းၼႆ ႁဝ်းၶႃႈလႆႈတၢင်ႇဝႆႉၸိူင်ႉၼႆၼၼ်ႉၼႃႇၼေႃႈ။ ႁဝ်းတူၺ်းတေႃႇထိုင်ၸုမ်း တေႃႇထိုင်ၵူၼ်းမိူင်းႁဝ်းဢေႃႈ တူၺ်းတေႃႇထိုင်တပ်ႉ ၸုမ်းယိပ်းၵွင်ႈၵၢင်ႇႁဝ်းဢေႃႈ တူၺ်းတေႃႇထိုင်ၶဝ်ႁေလႄႈ ဢၼ်တီႈလႂ်ၵေႃႈၼေႃႈ ပိူင်လူင်ၼၼ်ႉလႄႈ ႁဝ်းလူဝ်ႇတူၺ်းမႅင်ႇတႃႇမိူင်းႁူမ်ႈတုမ်ႁဝ်းၶႃႈ တင်းသဵင်ႈသဵင်ႈၼႆၶႃႈဢေႃႈ။ လွင်ႈဢၼ်ၼၼ်ႉၶႃႈ။ ဢၼ်ၾၢႆႇတပ်ႉမတေႃႇၶဝ်ယွၼ်းၵႂႃႇၼႆႉ ပေႃးမႃးတႅၵ်ႈၵၼ်တူၺ်းတႃႇတၢင်းၶူင်းၵၢၼ်ပၢႆးယူႇလီဝႃႈ ပၢႆးပိင်ႇၺႃႇဝႃႈ ၸိူဝ်းၼႆႉသမ်ႉပႅၵ်ႇပိူင်ႈၵၼ်ၸိူင်ႉႁိုဝ်ၶႃႈလႃႇ။ မၼ်းပိူင်ႈၼၼ်ႉၼႃႇၼႃႇ ၸိူဝ်းဢၼ်မႃးၵႆႉ ဢၼ်ၸၢၵ်ႈၵူၺ်းယိင်းဝုၼ်ႇၸီႇလၢတ်ႈၵႂႃႇၼႆႉ လႃႉသႃႇသယိတ်ႉၼႆႉတႄႉ ၼမ်ႁႂ်ႈပိူၼ်ႈဢႃႈ ထီႉၼိုင်ႈ ယႃႇၶႅင်ႇၼူင်းပဵၼ်ထီႉၼိုင်ႈ ဢဝ်ၵေႃႈ သိတ်ႉသဵင်ႇယေးသယိတ်ႉၼႆႉ 32% ၼႃႇ ၶႃႈၼၼ်ႉလႄႈ တီႈၼႆႈၶဝ်ဝႆႉ တီႈၼႆႈၵႃႇၵႂႃႇယိပ်းပႅတ်ႉၸႅတ်ႉၶဝ်ဝႆႉၼႃႇ ၼႆႉသမ်ႉမီးထႅင်ႈ ဢၼ်ပိင်ႇၺႃႇယေးသယိတ်ႉဝႃႈ မီး 2% ၵူၺ်းၼႃႇ လမ်းတူၺ်းဢၼ်ၼၼ်ႉၵေႃႈႁူႉယဝ်ႉၼႃႇ ဢၼ်ၼၼ်ႉတႄႉ ႁဝ်းပႆႇလႆႈတႅၵ်ႈတူၺ်းတီႈဝုၼ်ႇၸီႇထႃႇၼတၢင်ႇဢၼ်ၼႃႇ။ ဢၼ်ၼႆႉၼႆႉ ၶဝ်ၼင်ႇၵၼ်ဝႆႉ ပိင်ႇၺႃႇယေးသယိတ်ႉၼႆႉ ပၼ်ဝႆႉ 2% ၵူၺ်း။ ပေႃးပဵၼ်တၢင်းဝုၼ်ႇၸီႇထႃႇၼ ၽၢႆႇပၢႆးပိင်ႇၺႃႇယေးၶဝ်ၸိူဝ်းၼႆႉတႄႉ လႆႈမွၵ်ႈ 4% 5% ဢၼ်ၼၼ်ႉၵူၺ်းၶႃႈၼႃႇ။ လွင်ႈဢၼ်ၼၼ်ႉၼႆႉ မၼ်းသင်ထုၵ်ႇၶဝ် ဢၼ်ၼၼ်ႉၵႃႈတီႈ ၶဝ်ၼႆႉ ၶဝ်ယွၼ်းတီႈ တတူႉတူၼ်းၶဝ်ၸိူဝ်းၼႆႉၵေႃႈၶႃႈ မျၢၼ်ႇမႃႇၸွမ်းၼႆႉ လုံၶျုံယေးၼႆႉ ဢဝ်ၼၼ်ႉယွၼ်းၼႃႇ တတူႉတူၼ်းလုံၶျုံယေးၼႆႉဝႃႈ ၽၢႆႇတီႈပဝ်ႇဝုၼ်းၸိၼ်ႇထိင်းတႄႉယေး ၽၢႆႇတႄႉတေႃးၶဝ်ၸိူဝ်းၼႆႉသမ်ႉ ၶဝ်မၼ်းၵေႃႈ လုံၶျုံယေးၼႆၼၼ်ႉၼႃႇ။ ၼၼ်ႉၵေႃႈ ႁဵတ်းၼႆယွၼ်းၸိူင်ႉၼႆၼႃႇ။ သမ်ႉၼႄႇသတေႇတ ၽုၼ်ႉၶျူဝ်းယေးၵေႃႈ ယွၼ်းတႃႇလုံၶျုံယေးၼႆ ႁဵတ်းလႄႈ ၶဝ်ယွၼ်းၼႆႉ ဢၢႆႈပွင်ႇဝႃႈ ၵႃႇၵႂႃႇယေး တူင်ႇသေ ၵႃႇၵႂႃႇယေးပႅတ်ႉၸႅတ်ႉၼႆႉတႄႉ တီႈၶဝ်ဢၼ်လဵဝ်ယွၼ်းၵႃႈ ဝုၼ်ႇၸီႇထႃႇၼတၢင်ႇဢၼ်ၵေႃႈ ၶဝ်ယွၼ်းပႃးၼႆၼၼ်ႉၼႃႇ။ လုံၶျုံယေးသယိတ်ႉၵူဝ်ၼႆဝႃႈ မႆႉၼႄႉ ၺွၼ်ႇၸႃႇၶျႅတ်ႉ ဢႆႈယႃႉ တောင်းခံရခြင်းဖြစ်ပါသည် ၼႆ ၶဝ်တႅမ်ႈဝႆႉၸိူင်ႉၼၼ်ၼႃႇ။ ဢေႃႈၶႃႈ ၸႂ်ယႂ်ႇၸႂ်ယၢဝ်းႁႄႉ သပ်းလႅင်းၼႄလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉၶႃႈဢေႃႈ။ ၶၢဝ်ႇမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၶၢဝ်ႇၸႂ်ယီႈၽုင် ၼၢင်းၼၢင်းယီႈႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိုဝ်ႈႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢၼ်ၼၼ်ႉသမ်ႉပႃးႁဵတ်းလႄႈ တႃႇတေႁဵတ်း တႃႇတေတိုၵ်းသိုၵ်းၵူၺ်းၼၼ်ႉ မၼ်းၶဝ်ႈပႃးမႃး လွင်ႈဢၼ်ၼၼ်ႉလႄႈ မၼ်းတႃႇတေပဵၼ်ၼႆၼၼ်ႉၼႃႇၼေႃႈ။ တႆးၼႃႈသီႇလူင် ၺီႇၺွတ်ႉမု မပျူဝ်ႇၵွႆးယေး လွင်ႈတႃႇငြိမ်းချမ်းရေးၼႆႉ ပေႃးပႃးမႃးၼႆတႄႉ ၸုမ်းၸၢဝ်းၶိူဝ်းႁဝ်းၶဝ် တေတိူဝ်းယူႇလူင်ပွင်ၸိုင်ႈ ၸုမ်းတပ်ႉသိုၵ်းႁေလႄႈ ၸုမ်းၸၢဝ်းၶိူဝ်းႁဝ်းၶဝ်ၼႆႉ လွင်ႈတႃႇႁဵတ်းငၢမ်းယဵၼ်ၼႆႉ တေၸၢင်ႈၸွႆႈလူင်ပွင်ၸိုင်ႈၸိူဝ်ႉႁိုဝ် တေၸၢင်ႈၸွႆႈတပ်ႉသိုၵ်းၸိူဝ်ႉႁိုဝ်ၼႆ ၸိူင်ႉၼႆၼႆတႄႉ ပိူၼ်ႈတေၸွႆႈမႃး ၼႆၼႃႇ။ လွင်ႈသိုၵ်းသိၼ်ယေးသယိတ်ႉၶဝ်ၸိူင်ႉၼႆၼႆႉ ၶိုၼ်ႈမႃးၸိူင်ႉၼႆ ယွၼ်းမႃးၸိူင်ႉၼႆၼႆႉ ႁဝ်းၶႃႈၵေႃႈ ၸႂ်လဵၵ်ႉၸႂ်ၼွႆႉၼႃႇလႄႈ လွင်ႈဢၼ်ၼၼ်ႉလႄႈ ယႃႇပေႁဵတ်းလွင်ႈ သိုၵ်းသိၼ်ယေးယဝ်ႉ။ ငိုၼ်းဢၼ်ယွၼ်းမႃးၼႆႉ ႁႂ်ႈပျွင်းယၢင်ႇတီႈ ငြိမ်းချမ်းရေးသယိတ်ႉၼႆႉ ငြိမ်းချမ်းရေးကောင်စီ ႁဵတ်းယၢင်ႇၸိူင်ႉၼၼ်ၼႆ ႁဝ်းယွၼ်းၸိူင်ႉၼၼ်။ လွင်ႈၵႃႈၸႂ်ႉၸၢႆႇ ပႅတ်ႉၸႅတ်ႉၼၼ်ႉ သမ်ႉၶႃႈလူး။ မိူဝ်ႈဝႃးသမ်ႉပဵၼ်ပႅတ်ႉၸႅတ်ႉၼႆ ႁဝ်းဝႃႈ ၼႂ်း 2014 15 ၼွၵ်ႈၽႅတ်ႈပၼ်ႇၼႃႇငူၺ်ႇၶူၺ်ႇဝေႇ တွင်ႇသူၺ်ႇယေး ဢုပတေႇၸၢၼ်း တီႈၼႂ်းၼၼ်ႉ သမ်ႉမၼ်းပႃးၼႆ မိူဝ်ႈၼၼ်ႉၼႆႉ လွင်ႈဝႃႈ သိုၵ်းသိၼ်ယေးသယိတ်ႉၼႆႉ မၼ်းပႃးမႃး 7,000,200 ၼႆၼႃႇ ဝႃႈၼႃႇ။ ဢလူဝ်း 200 လၢၼ်ႉၼႆၶႃႈ။ 7,000,200 ၽိူဝ်ႇ 7,000,200 ၼႆလႄႈ မိူဝ်ႈ 5 လိူၼ်ၼႆႉ သမ်ႉၶဝ်ႈတႃႇလႆႈသုင်လႄႈ သႅၼ်ပွင်း 250 ၼႃႇ 7,000,025 တၼ်းၸွၵ်ႇၸွၵ်ႇ မီးမွၵ်ႈၵႃႈၼၼ်ႉၵူၺ်း မွၵ်ႈ 13% ၼႆၵူၺ်းၼႃႇၼေႃႈ။ တႃႇ 7 လိူၼ်ၼႆႉ ၶဝ်ယွၼ်းမႃးၶိုၼ်းၵႃႈႁိုဝ်ၼႃႇ 270 ပၢႆဢႃႇ 7,000,000 ၼႆၼႃႇ။ ၵေႃႈဝူၼ်ႉတူၺ်းလႄႈ သေတီႈဝႃႈ မိူဝ်ႈၼၼ်ႉမီး 200 ၼႆ ၵႃႈၼႆႉၼႆတႄႉ လွင်ႈတႃႇၸၢဝ်းၶိူဝ်းႁဝ်းၶဝ်ႁေလႄႈ တႃႇၶဝ်ၵေႃႈဢမ်ႇလီ ပေႃးၶဝ်ပဵၼ်ပၢင်ပွႆးတိုၵ်းၼႆၵေႃႈ ၸုမ်းၸၢဝ်းၶိူဝ်းႁဝ်းၶႃႈၵေႃႈ တေလူႉလၢႆ မၼ်းသမ်ႉတေတၢႆ ၽၢႆႇၶဝ်ၵေႃႈတေတၢႆဢႃႈ ၼႆႉၵေႃႈ ၽၢႆႇၶဝ်ၵေႃႈတေတၢႆ ၼၼ်ႉသေဢမ်ႇၵႃး ၸုမ်းၵူၼ်းမိူင်းႁဝ်းၶဝ် ဢၼ်မီးယူႇတီႈႁိမ်းႁွမ်း တီႈပဵၼ်ပၢင်ပွႆးတိုၵ်းၸိူဝ်းၼႆႉၵေႃႈ တေလႆႈလႅၼ်ႈပၢႆႈတင်းသဵင်ႈသဵင်ႈယဝ်ႉ။ ဢၼ်သုၼ်ႇလီၼႆႉ တိုၼ်းမီးၼႃႇ ဢၼ်တေပဵၼ်ဢၼ်ႁၢႆႉၸိူင်ႉၼႆၵေႃႈ မၼ်းတေမီးမႃးပဵၼ်ၸိူင်ႉၼႆၼၼ်ႉၼႃႇ။ လွင်ႈဢၼ်ၼၼ်ႉလႄႈ ႁဝ်းၶႃႈၼႆႉ လႆႈႁႂ်ႈၽႅတ်ႈပႅတ်ႈတင်းသဵင်ႈသဵင်ႈ ဢၼ်ၼၼ်ႉလႄႈ ယႃႇပေႁဵတ်းၼႆ ႁဝ်းၶႃႈလႆႈတၢင်ႇဝႆႉၸိူင်ႉၼႆၼၼ်ႉၼႃႇၼေႃႈ။ ႁဝ်းတူၺ်းတေႃႇထိုင်ၸုမ်း တေႃႇထိုင်ၵူၼ်းမိူင်းႁဝ်းဢေႃႈ တူၺ်းတေႃႇထိုင်တပ်ႉ ၸုမ်းယိပ်းၵွင်ႈၵၢင်ႇႁဝ်းဢေႃႈ တူၺ်းတေႃႇထိုင်ၶဝ်ႁေလႄႈ ဢၼ်တီႈလႂ်ၵေႃႈၼေႃႈ ပိူင်လူင်ၼၼ်ႉလႄႈ ႁဝ်းလူဝ်ႇတူၺ်းမႅင်ႇတႃႇမိူင်းႁူမ်ႈတုမ်ႁဝ်းၶႃႈ တင်းသဵင်ႈသဵင်ႈၼႆၶႃႈဢေႃႈ လွင်ႈဢၼ်ၼၼ်ႉၶႃႈ။ ဢၼ်ၾၢႆႇတပ်ႉမတေႃႇၶဝ်ယွၼ်းၵႂႃႇၼႆႉ ပေႃးမႃးတႅၵ်ႈၵၼ်တူၺ်းတႃႇတၢင်း ၶူင်းၵၢၼ်ပၢႆးယူႇလီဝႃႈ ပၢႆးပိင်ႇၺႃႇဝႃႈ ၸိူဝ်းၼႆႉသမ်ႉ ပႅၵ်ႇပိူင်ႈၵၼ်ၸိူင်ႉႁိုဝ်ၶႃႈလႃႇ။ မၼ်းပိူင်ႈၼၼ်ႉၼႃႇၼႃႇ။ ၸိူဝ်းဢၼ်မိူဝ်ႈၵႆႈ ဢၼ်ၸႃႇၵူၺ်းယိင်းဝုၼ်ႇၸီႇလၢတ်ႈၵႂႃႇၼႆႉၼႆႉ လႃႉသႃႇသရိတ်ႉၼႆႉတႄႉ ၼမ်ႁႂ်ႈပိူၼ်ႈၼႃႇ ထီႉၼိုင်ႈ ယႃႇၶႅင်ႇၼူင်းပဵၼ်ထီႉၼိုင်ႈ ဢဝ်ၵေႃႈ သိတ်ႉသဵင်ႇယေးသရိတ်ႉၼႆႉ 32% ၼႃႇ ၶႃႈၼၼ်ႉလႄႈ တီႈၼႆႈၶဝ်ဝႆႉ တီႈၼႂ်းၵႃႇၵူၺ်းယိင်း ပႅတ်ႉၸႅတ်ႉၶဝ်ဝႆႉၼႃႇ ၼႆႉ သမ်ႉမီးထႅင်ႈ ဢၼ်ပိင်ႇၺႃႇယေးသရိတ်ႉဝႃႈ မီး 2% ၵူၺ်းၼႃႇ လမ်းတူၺ်း ဢၼ်ၼၼ်ႉၵေႃႈ ႁူႉယဝ်ႉၼႃႇ ဢဝ်ငမ်းယဵၼ်ၼႆဝႃႈ ဢၼ်ၼႆႉ ၶဝ်သမ်ႉယွၼ်းငိုၼ်းမႃး ၼမ်ၼႃႇ ၼၼ်ႉၼႃႇၼေႃႈ ယွၼ်းငိုၼ်း တႃႇတေလဵၼ်ႈပၢႆးတိုၵ်းၼႆႉ ၶဝ်ယွၼ်းမႃး သိတ်ႉသဵင်ႇယေး တူင်ႇသႄႇ ၶဝ်ယွၼ်းမႃး ၼမ်ၼႃႇ ၼၼ်ႉၼႃႇ။ မိူဝ်ႈမူႇဝႃႇတႃႉၼႆႉၶႃႈ ဢုပ်ႇဝႆႉၸိူင်ႉႁိုဝ်ၼႆၼႆႉ မိူဝ်ႈၶဝ်တႄႉ ပုၼ်ႈၽွၼ်းတီႈၽၢႆႇပၢႆးသိုၵ်းၼႆႉ မီးသၢမ်ဢၼ်ၼၼ်ႉၼႃႇၼေႃႈ။ ၶဝ်ဝႃႈ ပြည်ထောင်စု မပြိုကွဲရေး၊ တိုင်းရင်းသား စည်းလုံးညီညွတ်မှု မပြိုကွဲရေး၊ အချုပ်အခြာအာဏာ တည်တံ့ခိုင်မြဲရေး ၼႆ ၼႂ်းသၢမ်ဢၼ်ၼႆႉၼႆႉ တိုင်းရင်းသား စည်းလုံးညီညွတ်မှု မပြိုကွဲရေး ၼႆ ဢၼ်ၼႆႉၼႆႉ မၼ်းလမ်ႇလွင်ႈႁႂ်ႈပိူၼ်ႈၼူၼ်းၼေႃႈ။ လွင်ႈဢၼ်ၼၼ်ႉၼႆႉ လွင်ႈငမ်းယဵၼ်ၼႆႉတႄႉ ဢၼ်သူႁဵတ်းယူႇၼႆႉတႄႉ ႁဝ်းၶႃႈၵေႃႈ ၸူမ်းယူႇၼႆၼႃႇ ၸိူင်ႉၼၼ်ၼႃႇ။ သူႁဵတ်းဝႃႈ လွင်ႈငမ်းယဵၼ်ၼႆႉ သေတႃႉၵေႃႈ တီႈၼႂ်းပၵ်းပိူင် တီႈၼႂ်းမူႇဝႃႇတ တပ်ႉမတေႃႇၼႆႉ လွင်ႈတႃႇတေႁဵတ်း ငြိမ်းချမ်းရေးၼႆႉ တေလႆႈႁဵတ်းၸိူင်ႉႁိုဝ်၊ တိုင်းရင်းသား စည်းလုံးညီညွတ်မှု မပြိုကွဲရေး ၼႆၼႆႉ တေႁဵတ်းၸိူင်ႉႁိုဝ် တေၵမ်ႉထႅမ်ၸိူင်ႉႁိုဝ် တေၵႂႃႇလၢႆးလႂ်ၼႆ ၼၼ်ႉသမ်ႉဢမ်ႇပႃး လွင်ႈၼၼ်ႉဢမ်ႇပႃးလႄႈ ႁဝ်းၶႃႈၼႆႉတႄႉ ၸႂ်လဵၵ်ႉၸႂ်ၼွႆႉယူႇၼၼ်ႉၼႃႇၼေႃႈ သိုဝ်ႉမႃးၵဝ်ႈမူႇၼၼ်ႉၼႃႇ ၸႂ်လဵၵ်ႉၸႂ်ၼွႆႉယူႇၼၼ်ႉၼႃႇ။ ဢွင်ႈဝႃႈ ငြိမ်းချမ်းရေး မပြိုကွဲရေး ၼႆ တိုင်းရင်းသား စည်းလုံးညီညွတ်မှု မပြိုကွဲရေး ၼႆ ၼႆႉ လူဝ်ႇတႅမ်ႈၼႂ်း ပေႃႇလသီႇ ပပ်ႉ 2014 15 ၼႂ်းမူႇဝႃႇတႁေလႄႈ လွင်ႈတႃႇတေႁဵတ်း ငြိမ်းချမ်းရေး မပြိုကွဲရေး လွင်ႈႁဵတ်းငမ်းယဵၼ်ၼႆႉ ႁဝ်းတေသုင်းၸႂ်ႉၸၢႆႇၵႃႈႁိုဝ် ႁဝ်းတေသုင်းၸႂ်ႉၸၢႆႇတီႈလႂ် ပြန်လည်ထူထောင်ရေး လုပ်ငန်းၶဝ် တီႈၼႆႈႁႃႉ လွင်ႈတၢင်းငမ်းယဵၼ် တီႈလႂ်တီႈလႂ်ၼႆ ဢၼ်လူဝ်ႇပႃး သိုပ်ႇၼႆႉတႄႉ ပီႈၼွင်ႉၶဝ် တေလႆႈငိၼ်းထွမ်ႇ ပွင်ႇၵႂၢမ်းၽၢႆႇတႆး ဢၼ်လႆႈၸိုဝ်ႈဝႃႈ ႁူမ်ႈၵၼ်သၢင်ႈတၢင်းငမ်းယဵၼ်လႄႈ ၼႆၼၼ်ႉၶႃႈဢေႃႈ။ ဢိင်ၼိူဝ်ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ ႁိုဝ် တပ်ႉသိုၵ်းမၢၼ်ႈ ယွၼ်းငိုၼ်းၵႃႈၸႂ်ႉၸၢႆႇထႅင်ႈတႃႇ 100 လၢၼ်ႉၼႆသေ ဝၼ်းထီႉ 29 ၼႆႉ ၽွင်းတႅၼ်းသၽႃးၵူၼ်းမိူင်းၵုၼ်ႁဵင် ၼၢင်းဝၢၼ်ႇၼု လႆႈတၢင်ႇလၢတ်ႈတုၵ်းယွၼ်းၼႂ်းသၽႃးႁူမ်ႈတုမ်ၼေႇပျီႇတေႃႇ ပိူဝ်ႈတႃႇလူတ်းယွမ်းငိုၼ်းၵႃႈၸႂ်ႉၸၢႆႇ ၼႂ်းႁွင်ႈၵၢၼ်ၾၢႆႇသိုၵ်း လွင်ႈႁၢင်ႈသိုၵ်း ယၢၼ်သိုၵ်း ၸိူဝ်းၼႆႉသေ ႁႂ်ႈဢဝ်ၽိူမ်ႉထႅမ်သႂ်ႇတီႈႁူဝ်ၶေႃႈလွင်ႈငမ်းယဵၼ်။ လွင်ႈၼႆႉ ၾၢႆႇလူင်ပွင်ၸိုင်ႈ တွပ်ႇမႃးၸိူင်ႉႁိုဝ်၊ ၵႃႈၸႂ်ႉၸၢႆႇၼႂ်းတပ်ႉသိုၵ်းသမ်ႉ မီးၵႃႈႁိုဝ်တႄႉတႄႉ။ ၸၢႆးယီႈၽူင်း လႆႈတွင်ႈထၢမ်ၼၢင်းဝၢၼ်ႇၼုဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပီႈ။ ဢၼ်ၼၢင်းဝၢၼ်ႇၼု လႆႈတၢင်ႇလၢတ်ႈၼႂ်းသၽႃးၼၼ်ႉ ပဵၼ်သင်လၢႆလၢႆၶႃႈၼေႃႈ။ ၼႆႉၼႆႉ ႁဝ်းၶႃႈ ဢုပ်ႇလွင်ႈ မူႇဝႃႇတ တပ်ႉမတေႃႇ ၼႂ်းဝၼ်းထီႉ 24 သမ်ႉဢၼ်တႃႇတေၽႅတ်ႈပၢတ်ႉၸႅတ်ႉၼႃႇ လွင်ႈသိတ်ႉသဵင်ႇယေးပၢတ်ႉၸႅတ်ႉၶဝ် ၸိူဝ်းၼႆႉၼႆႉ သမ်ႉၶႃႈဢုပ်ႇမိူဝ်ႈဝႃးၼၼ်ႉၼႃႇၼေႃႈ။ မိူဝ်ႈဢုပ်ႇဝၼ်းထီႉ 24 ၵေႃႈပႃးယူႇ ၵႃႈၼႃႇၼႆႉ ဝၼ်းထီႉ 24 ၼႆႉ ပဵၼ်မူႇဝႃႇတလႄႈ မၼ်းလႆႈလၢတ်ႈဝႃႈ မူႇတပေႃးတႄႉဝႃႈၼေႃႈ။ ၶဝ်တေ သီႇပုၼ်ႈၼိုင်ႈပုၼ်ႈၵေႃႈ တေႁႃသုင်းၶိုၼ်ႈသၢမ်ပုၼ်ႈၼၼ်ႉၼႃႇ သၢမ်ပုၼ်ႈၼႆႉၼေႃႈ ၶဝ်ႁဵတ်းထိုင်ၵေႃႈ တႃႇတေသိတ်ႉသဵင်ႇယေးသေၼႆႉ ၶဝ်ပေႃးယူႇ ႁဵတ်းသင်ၶဝ်သမ်ႉမႃးယွၼ်းထႅင်ႈ ၸႅတ်ႈတၼ်းပွင်း 100 ၼၼ်ႉၼႃႇၼေႃႈ။ မၼ်းတၼ်းလီယွၼ်းၼၼ်ႉၼႃႇ ႁဵတ်းထိုင်ၵေႃႈ ၶဝ်တေႁဵတ်း ၶဝ်တေတိုၵ်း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 ၼႆ မၼ်းတိုၵ်းတႄႉမၼ်းပွင်ႇၵႂႃႇတီႈၼၼ်ႈၼေႃႈၼႃႇ။ ဢၼ်ၶဝ်လၢတ်ႈ ပေႃႇလသီႇ လၢတ်ႈယူႇၼၼ်ႉ တီႈၼႂ်းလုမ်းဢဵင်သင်ၶဝ် တီႈၼႂ်းၼႆႉတႄႉ ပေႃးပဵၼ်သင်ၼႃႇ ၵေႃႈၼႃႇ ပေႃးပဵၼ်တႅၼ်းၽွင်းၵေႃႉၼိုင်ႈ တၢင်တူဝ်ၵူၼ်းမိူင်းၵေႃႉၼိုင်ႈၼႆႉ လႆႈတူၺ်းငိုၼ်းၶဝ်သုင်းၵႃႈႁိုဝ် သုင်းၵႃႈတီႈလႂ် ပေႃးတူၺ်းတီႈငိုၼ်းၶဝ်သုင်းၼႆႉၼႆႉ ၶဝ်တေႁဵတ်းသင်ၼႆ မၼ်းၸၢင်ႈလၢမ်းမူတ်းၼႃႇ။ ဢတိတ်ႉပႄႇပဵၼ်မႃးၸိူင်ႉၼၼ်ၼႆ ႁဝ်းဝႃႈ ယႃႇပေႁဵတ်းဢၼ်ၼၼ်ႉၼႆၼၼ်ႉၼႃႇ ႁဝ်းႁႂ်ႈၶႅတ်းဝႅတ်ႉၶႅတ်းဝႄႈလႄႈ ႁႂ်ႈသႂ်ႇပၼ်တီႈငြိမ်းချမ်းရေးၵွင်ႇသီႇ ပေႃးဢမ်ႇၼၼ်ၵေႃႈ ႁႂ်ႈယွမ်းယၢင်ႇတင်းသဵင်ႈသဵင်ႈ ႁႂ်ႈၶႅတ်းဝႅတ်ႉၼႆ ၸႅတ်ႈတၼ်းပွင်းတႄႉၼႆ ႁႂ်ႈၶႅတ်းဝႅတ်ႉတင်းသဵင်ႈသဵင်ႈၼႆ ႁဝ်းဢဝ်တၢင်ႇတီႈၼိူဝ်သၽႃးၸိူင်ႉၼၼ်ၶႃႈၼႃႇ။ တီႈတႄႉ လွင်ႈငမ်းယဵၼ်ဢၼ်ဝႃႈၼၼ်ႉ ပေႃးႁဵတ်းသၢင်ႈၵၼ်ဝႆႉယူႇယဝ်ႉ ဢၼ်ပႆႇၵိုတ်းႁၢမ်ႈၵိုတ်းၶၢင်လႄႈ တင်းတဢၢင်း TNLA ၵူၺ်းၶႃႈလူး။ ႁဵတ်းသင်သမ်ႉတိုၵ်ႉတၢင်ႇယွၼ်းငိုၼ်းလွင်ႈတႃႇတေႁၢင်ႈႁႅၼ်းယၢၼ်သိုၵ်းထႅင်ႈဢေႃႈၶႃႈလႃႇ။ လွင်ႈၼႆႉ ပေႃးဢမ်ႇတၢပ်ႈႁဵတ်းယဝ်ႉ ဢမ်ႇၸႂ်ႈၶႃႈႁိုဝ်။ ဢၼ်ၼၼ်ႉတႄႉ မၼ်းတိုၼ်းလူဝ်ႇပဵၼ်ဢေႃႈဝႃႈ ႁဝ်းဝႃႈ သိုဝ်ႈတီႈမႃးတိုၵ်းဝႃႈ တိုၵ်ႉႁဵတ်း ငြိမ်းချမ်းရေးလုပ်ငန်းစဉ် ၼႆ ႁဵတ်းတႃႇတင်းမိူင်းၼႃႇ တင်းမိူင်းၼႆႉတေႃႈ တႃႇတေပဵၼ်ပၢင်ပွႆးသိုၵ်းၶဝ် ပၢင်ပွႆးတိုၵ်းၶဝ် မၼ်းတိုၼ်းလူဝ်ႇပဵၼ်ယဝ်ႉ။ ပေႃးႁဝ်းၶႂၢင်းမႅင်ၼႆ မႅင်ငိုၼ်း